ၵူၼ်းၵိူတ်ႇပီလိင်း ထွမ်ႇတၢင်းၼႆႉၶႃႈ မီးလွင်ႈလိူတ်ႇမႆႈလူႉသုမ်း။ လၢႆးၵႄႈ ၼႄႉၼမ်းႁႂ်ႈဢၢင်ႈၸၢတ်ႈၶျၢမ်းသႃႇ ၸႄႈၼမ်ႉဢၢပ်ႇႁူမ်ႈပႃးတင်း ယႃႇပၼ်ၽႂ်ၵူႈငိုၼ်းယိမ်ငိုၼ်းၼႃႇ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇ 12 ပီႇတူဝ်သတ်းၼႆႉၼႆႉ တွၼ်ႈတႃႇၵူၼ်းတင်းၼမ်ၶႃႈ။ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ် တႃႇတူဝ်ႁဝ်းႁင်းၶေႃၼႆ ၵပ်းသိုပ်ႇၶဝ်ႈမႃးၶႃႈလႄႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၽၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉတဵၵ်းသျႄးပၼ်ဢႃႇၸၢၼ်ၼိတ်ႉၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၵိူတ်ႇ 12 ပီႇတူဝ်သတ်းၼႃႇ ဢႃႇၸၢၼ်လႆႈလူင်းဝႆႉပၼ်တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်း 12 ပီႇတူဝ်သတ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ်ၼႆႉ လႆႈတူၺ်းငဝ်းတူင်ႉႁူဝ်ၼႆႉယူႇၼႆ ၸင်ႇၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ ၼႃႇႁႃႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၶိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။